မႂ်ႇသုင် ပီႈၼွင်ႉ ၸိူဝ်းပၼ်ႁႅင်း ၵွင်ႈၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 25 3 လိူၼ် ပီ 2025 မီးတၢင်းၸိုဝ်ႈႁူဝ်ၶေႃႈၶၢဝ်ႇ SSPP ၺွပ်းလႆႈ ၸုမ်းလႅၼ်ၵိၼ်ငိုၼ်း ဢွၼ်ႇလၢႆး ဢၼ်မီးၼႂ်းလွႆ ၸႄႈဝဵင်းမိူင်းသူႈ။ မိူဝ်ႈဝၼ်းထီႉ 24 3 လိူၼ် ပီ 2025 ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ပိုၼ်ၽၢဝ်ႇလၢတ်ႈၼႄ ၺွပ်းလႆႈ ၸုမ်းလႅၼ်ၵိၼ်ငိုၼ်း ဢွၼ်ႇလၢႆး ဢၼ်မီးၼႂ်းလွႆတီႈၼိုင်ႈ ၸႄႈဝဵင်းမိူင်းသူႈ ၼႂ်းမိူင်းတႆးပွတ်းၸၢၼ်း။ မိူဝ်ႈဝၼ်းထီႉ 23 3 လိူၼ် ပီ 2025 ယၢမ်းၵၢင်ၼႂ်ၸဝ်ႉ ပႃႇတီႇမႂ်ႇသုင်ၸိုင်ႈတႆး ၵႂႃႇၺွပ်းဢဝ် ၸုမ်းလႅၼ်ၵိၼ်ငိုၼ်း ဢွၼ်ႇလၢႆး ဢၼ်မီးၼႂ်းလွႆ ဢိူင်ႇဝၢၼ်ႈၵၢတ်ႇ ၸႄႈဝဵင်းမိူင်းသူႈ ပႃးၸၢဝ်းၶိူဝ်းၶႄႇ ၵမ်ႈၽွင်ႈ ဢၼ်မႃးႁဵတ်းၵၢၼ် ဝႃႈၼႆ။ ၺွပ်းလႆႈလၢႆၵေႃႉ ဢၼ်ဝႃႈၼၼ်ႉတႄႉ ဢမ်ႇလႆႈလၢတ်ႈၼႄပႃး ႁူဝ်ယွႆႈမၼ်း။ ဢၼ်ပဵၼ်ၸၢဝ်းၶိူဝ်းၶႄႇ ၺွပ်းလႆႈၸိူဝ်းၼၼ်ႉတႄႉ တေဢၢပ်ႈပၼ်ၶိုၼ်း ၼႂ်းမိူင်းၶႄႇ ဝႃႈၼႆ။ ၶူဝ်းၶွင် ၸုမ်းလႅၼ်ၵိၼ်ငိုၼ်း ဢွၼ်ႇလၢႆးၸိူဝ်းၼၼ်ႉ ၽူင်းၵူႈမဵဝ်း iPad ၶွမ်း တင်းၼမ်တင်းလၢႆ ဝႃႈၼႆ။ မိူဝ်ႈဝၼ်းထီႉ 13 လိူၼ်မေႇ ပီ 2024 ၵဵဝ်ႇၵပ်းၼႃႈတီႈ ဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸုမ်းလႅၼ်ၵိၼ်ငိုၼ်း တိုၵ်ႉဢမ်ႇၶႂၢင်ႉပၼ်မႃးယူႇသဝ်း ၼႂ်းပိုၼ်ႉတီႈၸိူဝ်းၼႆႉ လႆႈသၢင်ႈလူင်းမႃး ပႃးၸဵမ် ၽူႈၵွၼ်းတပ်ႉ ၽူႈၵွၼ်းဢိူင်ႇ ၽူႈၵွၼ်းၼႃႈတီႈ ၵူႈၸၼ်ႉထၢၼ်ႈယူႇယဝ်ႉ ဝႃႈၼႆ။ သင်ဝႃႈမီးမႃး ၸုမ်းလႅၼ်ၵိၼ်ငိုၼ်း ၼႂ်းပိုၼ်ႉတီႈၸိူဝ်းၼႆႉ ဢမ်ႇၼၼ်ၵေႃႈ ႁဝ်းၶႃႈလႆႈၶၢဝ်ႇ ဢမ်ႇၼၼ်ၵေႃႈ ပိူၼ်ႈသူင်ႇၶၢဝ်ႇမႃး ပေႃးဝႃႈၼႆၸိုင် ႁဝ်းၶႃႈတိုၼ်းၵႂႃႇၵူတ်ႇထတ်း တီႉၺွပ်းဢဝ်ၵမ်းသိုဝ်ႈယူႇယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပီ 2023 ပႃႇတီႇမႂ်ႇသုင်ၸိုင်ႈတႆး ၺွပ်းလႆႈ ၸုမ်းလႅၼ်ၵိၼ်ငိုၼ်း ဢွၼ်ႇလၢႆး ၼႂ်းၸႄႈဝဵင်းၼမ်ႉၶမ်း ၵူၼ်းမိူင်းၶႄႇ 88 ၵေႃႉ လႆႈဢၢပ်ႈပၼ်မိူင်းၶႄႇၵမ်းသိုဝ်ႈယူႇယဝ်ႉ ဝႃႈၼႆ။ လူင်ပွင်ၸိုင်ႈၶႄႇ ပိုၼ်ၽၢဝ်ႇ ႁႂ်ႈၵႂၢတ်ႇလၢင်ႉပႅတ်ႈ ၸုမ်းၵျႃးၽႅၼ်ႉလႄႈ ႁႂ်ႈသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇ ၵူႈၸၢဝ်းၶိူဝ်း ႁူမ်ႈႁွမ်းမိုဝ်းၵၼ်သေ ၵႂၢတ်ႇလၢင်ႉပႅတ်ႈ ၸုမ်းၵျႃးၽႅၼ်ႉ ဢၼ်ၶၢမ်ႈလႅၼ်လိၼ် မႃးႁဵတ်းၵၢၼ်ယူႇၸိူဝ်းၼႆႉ ဝႃႈၼႆယူႇယဝ်ႉ။ ယၢမ်းလဵဝ် ၸုမ်းလႅၼ်လိၼ် ၸၢပ်ႈယၢင်းလႄႈ မိူင်းထႆး ၸုမ်းလႅၼ်ၵိၼ်ငိုၼ်း ဢၼ်မီးယူႇၼႂ်းပိုၼ်ႉတီႈၸိူဝ်းၼၼ်ႉ ၽၢႆႇမိူင်းၶႄႇၶဝ် မိပ်ႇငႅၼ်းႁႂ်ႈထႆးၶဝ် ႁူမ်ႈႁွမ်းၵၼ်သေ ၵႂၢတ်ႇလၢင်ႉပႅတ်ႈ ၼႂ်းပိုၼ်ႉတီႈယူႇယဝ်ႉ ဝႃႈၼႆ။ သိုၵ်းမၢၼ်ႈ သွၵ်ႈတႃႇႁႃ ၸုမ်းၵျႃးၽႅၼ်ႉ ၼႂ်းဢိူင်ႇၼႃးပွႆး။ မိူဝ်ႈဝၼ်းထီႉ 22 3 လိူၼ် ပီ 2025 ယၢမ်းဝၢႆးဝၼ်း 3 မူင်း ၸုမ်းသိုၵ်းမၢၼ်ႈ ဢဝ်ႁႅင်းသိုၵ်း တႃႇၵႃး ႁူၵ်းလေႃႉႁူၵ်းလမ်း ၶဝ်ႈၵႂႃႇသွၵ်ႈတႃႇႁႃ တီႉၺွပ်း ၵူၼ်းသိုၵ်းၵၢၼ်ၵျႃးၽႅၼ်ႉ ၸွမ်းၸိူဝ်းၼွင်ဢူမ် ၽၢႆႇဢွၵ်ႇၼမ်ႉႁူးၽြႃးထမ်ႈ ဢိူင်ႇၼႃးပွႆး ၸႄႈဝဵင်းၼမ်ႉၸၢင်လႄႈ တီႉၺွပ်းလႆႈ ၸုမ်းၵျႃးၽႅၼ်ႉ 20 ၵေႃႉၼႆယဝ်ႉ။ ၸွမ်းၼင်ႇၵူၼ်းမိူင်း ၼႂ်းပိုၼ်ႉတီႈ လၢတ်ႈၼႄတႄႉ ၸုမ်းၵျႃးၽႅၼ်ႉ ၵမ်ႈၽွင်ႈ ပၢႆႈလွတ်ႈဝႆႉ ပၢႆႈၵႂႃႇ ၵေႃႉတီႈၵေႃႉတၢင်းလႄႈ ငိၼ်းဝႃႈ ပေႃးၽႂ်တီႉၺွပ်းလႆႈ ၵူၼ်းၶႄႇ ဢၼ်ႁဵတ်းၵၢၼ်ၵျႃးၽႅၼ်ႉၼႆ သိုၵ်းမၢၼ်ႈ တေပၼ်ငိုၼ်းသူး 1 ၵေႃႉလႂ် သၢင်ႈငိုၼ်းမၢၼ်ႈ 30 သႅၼ်ပျႃးၼႆၶႃႈ။ ၶူဝ်းၶွင်ၸႂ်ႉတိုဝ်း ၼႂ်းၵၢၼ်လႅၼ်ၵိၼ်ငိုၼ်းပိူၼ်ႈၼၼ်ႉၵေႃႈ ၸုမ်းသိုၵ်းမၢၼ်ႈ တီႉၺွပ်းလႆႈမိူၼ်ၵၼ်လႄႈ ဢမ်ႇပႆႇလႆႈႁူႉႁူဝ်ယွႆႈမၼ်း။ ထိုင်ယၢမ်း 8 မူင်းၼၼ်ႉ ၸုမ်းသိုၵ်းမၢၼ်ႈ ႁွင်ႉပႃး ပျီႇတူႉၸိတ်ႉ မၢၵ်ႇၵႅင်း တႃႇႁႅင်းသိုၵ်း 30 ၵေႃႉ ၶီႇၵႃးဢွၵ်ႇၵႂႃႇ မွၵ်ႈပႅတ်ႇလမ်း မုင်ႈၼႃႈၵႂႃႇတၢင်းဢိူင်ႇၼႃးပွႆးလႄႈ ထိုင်ဝၼ်းထီႉ 23 3 လိူၼ် ပီ 2025 ၼႆႉၵေႃႈ ၸုမ်းသိုၵ်းမၢၼ်ႈ တိုၵ်ႉသိုပ်ႇသွၵ်ႈတႃႇႁႃၺွပ်း ၸုမ်းၵျႃးၽႅၼ်ႉ ၸွမ်းႁိမ်းႁွမ်းၼမ်ႉႁူးယူႇ ဝႃႈၼႆ။ တီႈၼမ်ႉႁူးၽြႃးထမ်ႈ ဢိူင်ႇၼႃးပွႆး ၸႄႈဝဵင်းၼမ်ႉၸၢင်ၼႆႉ ပဵၼ်ၸုမ်းပျီႇတူႉၸိတ်ႉ ZR8 ၵုမ်းၵမ်ဝႆႉလႄႈ ၸွင်ႇပျီႇတူႉၸိတ်ႉ ZR8 လႆႈၵဵဝ်ႇၶွင်ႈၸွမ်း ၸုမ်းၵျႃးၽႅၼ်ႉႁိုဝ်ၼႆၼၼ်ႉ ဢမ်ႇလႆႈႁူႉၸွမ်းယူႇယဝ်ႉ။ ၶၢဝ်ႇၸိူဝ်းၼႆႉ ဢဝ်မႃးတီႈသိုဝ်ႇၶၢဝ်ႇတႆးလွတ်ႈလႅဝ်း။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၵႂႃႇတင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈပၢၵ်ႇမၼ်ႈသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။